ယွၼ်ႉၼၼ် မႅၵ်ႉၵေႃႈ ၸႂ်ဢမ်ႇလီသေ ပႃးၵႂႃႇၸွမ်းပႃႈမၼ်းသေ ၶျႃႇလီႇၵေႃႈ ယွၼ်ႉတိူဝ်ႉၸႂ်ၼႃႇလႄႈ ပေႃးဢမ်ႇဢဝ်ငိုၼ်းဢၼ်မႃႇဝိၼ်ႇပၼ်မၼ်းသေ ပွၵ်ႈမႃးၶိုၼ်းယူႇယဝ်ႉ။ ၶျႃႇလီႇၼႆႉ ယွၼ်ႉလႆႈပွႆႇၽႃႈလုၵ်ႈမၼ်းလႄႈ ၼႂ်းၸႂ်မၼ်းယိၼ်းႁူႉဝႃႈ မၼ်းမီးတၢင်းၽိတ်းလႄႈ ၸႂ်ဢမ်ႇလီသေ ထိုင်မႃးၵၢင်ၼႂ် မၼ်းၸင်ႇပွၵ်ႈၵႂႃႇယွမ်းတၢင်းၽိတ်း မႅၵ်ႉသေ ယွၼ်းၶွင်ႉတီႈပႃႈမၼ်း တွၼ်ႈတႃႇတေပႃးဢဝ် မႅၵ်ႉၵႂႃႇၸွမ်းပွႆးတိုၵ်းႁုၼ်ႇၸၢၵ်ႈ ဢႅတ်ႉတမ်ႇလႄႈ သုတ်ႉၼၼ်ႉယူႇယဝ်ႉ။ ပႃႈမၼ်းၵေႃႈ ၸင်ႇၶွင်ႉပၼ်သေ ၶႃပေႃႈလုၵ်ႈၵေႃႈ ၸင်ႇလႆႈၶိုၼ်းၵႂႃႇၸွမ်းၵၼ်ယူႇ။ ႁဵတ်းၼၼ်သေ ၽႅဝ်မႃးၶမ်ႈၶိုၼ်းပွႆးတိုၵ်း ႁုၼ်ႇၸၢၵ်ႈဢၼ်ပဵၼ် ၶျႅမ်ႇပီႇယၼ်ႇ လႄႈ ၵေႃႉၽူႈႁွင်ႉတိုၵ်း ဢႅတ်ႉတမ်ႇ ဢၼ်လုၵ်ႉမႃးတီႈၵွင်ယုၵ်းယၵ်ႉလူင်ၼၼ်ႉယူႇယဝ်ႉ။ ပွႆးတိုၵ်း သုတ်ႉ ဢၼ်ဢမ်ႇယၢမ်ႈသုမ်းလႄႈ ဢၼ်ပဵၼ် ၶျႅမ်ႇပီႇယၼ်ႇ ၸၼ်ႉဢွၼ်ႇ ဢႅတ်ႉတမ်ႇၼႆႉ ၸိုဝ်ႈသဵင်ၵေႃႈ လိုဝ်းလင်တႄႉတႄႉဝႃႈဝႃႈယဝ်ႉ။ ၼႂ်းပၢင်ပွႆးၼၼ်ႉ ပႄႇလီႇလႄႈ ဢၼ်ပဵၼ်ပႃႈမႅၵ်ႉၶဝ်ၵေႃႈ ၽႅဝ်မႃးပၼ်ႁႅင်းယူႇယဝ်ႉ။ မိူဝ်ႈပွႆးတႄႇတႄႇၼၼ်ႉ သုတ်ႉ ၸႂ်ႉၶိူင်ႈႁႆႇတြေႃးလိၵ်ႉသေ ဝႅၼ်ၶဝ်ႈမႃးၼႂ်းဝူင်းလႄႈ ပဵၼ်ဢၼ်လီတူၺ်းတႄႉတႄႉယူႇယဝ်ႉ။ ပွႆးၼၼ်ႉ မိူဝ်ႈသဵင်တွႆႇႁဵင်လင်ၼၼ်ႉ ဢႅတ်ႉတမ်ႇၵေႃႈ လႆႈၶၢမ်ႇသုတ်ႉ တွႆႇလူမ်ႉၵမ်းလဵဝ်ယူႇ။ မိူဝ်ႈဢႅတ်ႉတမ်ႇ ႁွမ်ႁႅင်းသေ လုၵ်ႉၶိုၼ်ႈမႃးၶိုၼ်းၼၼ်ႉၵေႃႈ လႆႈထုၵ်ႇတွႆႇထႅင်ႈသေ ၼႂ်း 10 သႅၵ်ႉၵၢၼ်ႉၵူၺ်း ဢႅတ်ႉတမ်ႇၼႆႉ လႆႈလူမ်ႉၵႂႃႇသွင်ၵမ်းယူႇယဝ်ႉ။ မိူဝ်ႈသုတ်ႉ ထၢင်ႇဝႃႈမၼ်းပေႉယဝ်ႉသေ ယုၵ်ႉမိုဝ်းမၼ်းယူႇၼၼ်ႉ ဢႅတ်ႉတမ်ႇၵေႃႈ ၶိုၼ်းလုၵ်ႉလႆႈမႃးၶိုၼ်းယူႇ။ ဝၢႆးၶိုၼ်းလုၵ်ႉလႆႈၶိုၼ်းမႃးၼၼ်ႉၵေႃႈ ဢႅတ်ႉတမ်ႇၼႆႉ လႆႈထုၵ်ႇသုတ်ႉ တွႆႇၵမ်းၼိုင်ႈယဝ်ႉၵမ်းၼိုင်ႈယူႇ။ ၵူၺ်းၵႃႈ ဢႅတ်ႉတမ်ႇၼႆႉ ဢမ်ႇဝႃႈတေလႆႈၶၢမ်ႇထုပ်ႉထၢၼ်ႇလႂ်ၵေႃႈ ၶိုၼ်းလုၵ်ႉလႆႈမႃးသေ မိူဝ်ႈမၼ်းတိုၵ်ႉမီးယူႇတီႈၸဵင်ႇၼၼ်ႉ ၶိုၼ်းတွႆႇသုတ်ႉလႆႈႁႅင်းႁႅင်းၵမ်းၼိုင်ႈယူႇယဝ်ႉ။ သုတ်ႉၵေႃႈ ယွၼ်ႉပိူဝ်ႈလႆႈၺႃးတႃမိုဝ်းဢၼ်ဢမ်ႇထၢင်ႇလႄႈ ၸင်ႇလႆႈထွႆလင်ၵႂႃႇၵမ်းလဵဝ်ယူႇ။ မိူဝ်ႈမီးတိုဝ်ႉတၢင်းၼၼ်ႉ ဢႅတ်ႉတမ်ႇၵေႃႈ ၶိုၼ်းထိင်းတူဝ်မၼ်းသေ ဢဝ်မိုဝ်းၶွၼ်ၶႂႃမၼ်း တွႆႇပၼ်သုတ်ႉသၢမ်ၵမ်းယူႇယဝ်ႉ။ သုတ်ႉၶိုၼ်းတွႆႇသေတႃႉ ဢႅတ်ႉတမ်ႇၼႆႉ ဝႄႈပႅတ်ႈသေ ၶိုၼ်းဢဝ်မိုဝ်းၶွၼ်သၢႆႉၶွၼ်ၶႂႃ ထုပ်ႉပၼ်ယူႇလႄႈ ပရိသၢတ်ႈၶဝ်ၵေႃႈ ပဵၼ်ဢၼ်ၸူမ်းသိူဝ်းၸႂ်သေ ႁွင်ႉသႅၼ်ႇပၼ်ႁႅင်း တႄႉတႄႉဝႃႈဝႃႈဝႆႉယူႇ။ ၵူၺ်းၵႃႈ သုတ်ႉၼႆႉ ၶိုၼ်းပဵၼ်ၽၢႆႇပေႉမႃးသေ ၶိုၼ်းတွႆႇပၼ်ဢႅတ်ႉတမ်ႇ ထႅင်ႈၵမ်းၼိုင်ႈယဝ်ႉၵမ်းၼိုင်ႈသေ မိူဝ်ႈမၼ်းတေၸႂ်ႉတႃမိုဝ်းလိုၼ်းသုတ်းမၼ်းၼၼ်ႉ ယွၼ်ႉသဵင်တွႆႇႁဵင်လႄႈ ယုၵ်ႉထီႉၼိုင်ႈၵေႃႈ လႆႈယဝ်ႉၵႂႃႇယူႇယဝ်ႉ။ မိူဝ်ႈထိုင်ယုၵ်ႉထီႉသွင်မႃးၼၼ်ႉ ဢႅတ်ႉတမ်ႇၼႆႉ လႆႈထုၵ်ႇသုတ်ႉ ထုပ်ႉတီႈၼိုင်ႈယဝ်ႉတီႈၼိုင်ႈ သဵင်ၼိုင်ႈယဝ်ႉသဵင်ၼိုင်ႈသေ ယုၵ်ႉထီႉသွင်ၵေႃႈ လႆႈယဝ်ႉၵႂႃႇထႅင်ႈယူႇယဝ်ႉ။ မိူဝ်ႈၼၼ်ႉ ဢႅတ်ႉတမ်ႇၵေႃႈ လႆႈဢွၵ်ႇၵွၼ်းမႃးယဝ်ႉသေ ဢၼ်ပဵၼ်ၸဝ်ႈၶွင်သုတ်ႉ ဢၼ်လၢတ်ႈဝႆႉဝႃႈ ဢမ်ႇပူၼ်ႉယုၵ်ႉၼိုင်ႈၼၼ်ႉၵေႃႈ ၼႃႈတႃၶဝ် ဢမ်ႇပေႃးလီဝႆႉယူႇယဝ်ႉ။ မိူဝ်ႈၽႅဝ်မႃးယုၵ်ႉထီႉသၢမ်ၼၼ်ႉ ဢႅတ်ႉတမ်ႇၼႆႉ ႁၢင်ႈႁႆႈမႃးသေၵဝ်ႇသေ ၵူၺ်းၵႃႈ ၵူၼ်းၵုမ်းၵမ်သုတ်ႉ ဢၼ်ၶဝ်လၢမ်းဝႆႉဝႃႈ တီႈၼမ်သုတ်း ဢမ်ႇပူၼ်ႉသွင်ယုၵ်ႉၼၼ်ႉၵေႃႈ ၶဝ်မီးလွၵ်းလၢႆးသင်ယဝ်ႉသေ တႃႇလႄႇထုပ်ႉတွႆႇၵႂႃႇ ၵႃႈပွင်ၵႃႈပဵၼ်ၵူၺ်းယူႇယဝ်ႉ။ ယွၼ်ႉပိူဝ်ႈထိုင်သၢမ်ယုၵ်ႉၵေႃႈ ဢမ်ႇပႆႇပေႉလႆႈ ႁုၼ်ႇၸၢၵ်ႈဢႅတ်ႉတမ်ႇ ဢၼ်လႆႈမႃးတီႈၵွင်ယုၵ်းယၵ်ႉၼၼ်ႉလႄႈ ၸုမ်းသုတ်ႉၶဝ်ၵေႃႈ လႆႈၼႃႈႁႅင်ႈဝႆႉတႄႉတႄႉဝႃႈဝႃႈသေ သီၶႃၶဝ်ၸိူဝ်းၼၼ်ႉၵေႃႈ မိူၼ်ၼင်ႇတူၵ်းၼႂ်းႁွင်ႈၼမ်ႉၵႂႃႇယူႇယဝ်ႉ။ ယွၼ်ႉၼၼ်လႄႈ ၼႂ်းယုၵ်ႉထီႉသီႇၼႆႉ ၶဝ်တေဢၢၼ်းဢဝ်ပေႉသေ ၸင်ႇလမ်းထုပ်ႉဢႅတ်ႉတမ်ႇ မိူၼ်သိူဝ်လမ်းၶူပ်းၵႂၢင်ၼၼ်ႉယူႇယဝ်ႉ။ ၵူၺ်းဢႅတ်ႉတမ်ႇၼႆႉ ၶၢမ်ႈပူၼ်ႉၵႂႃႇလႆႈ ယုၵ်ႉထီႉသီႇၼၼ်ႉသေ ယွၼ်ႉၺႃးသုတ်ႉထုပ်ႉသႂ်ႇႁႅင်းၼႃႇလႄႈ ၶိုၼ်းထွမ်ႇသဵင် ဢႅတ်ႉတမ်ႇတႄႉ လႆႈလုၵ်ႉၵွႆၵႂႃႇယူႇ။ မိူဝ်ႈၼၼ်ႉ ယွၼ်ႉပိူဝ်ႈဢမ်ႇၶႂ်ႈဢႅတ်ႉတမ်ႇ ပဵၼ်ပွတ်းပဵၼ်ပႅတ်ႉၵႂႃႇလႄႈ ၶျႃႇလီႇ ၸင်ႇဝူၼ်ႉဝႃႈ တေယွမ်းသုမ်းယဝ်ႉၼႆသေတႃႉ ၵူၺ်းမႅၵ်ႉတႄႉ ဢမ်ႇယွမ်းသုမ်းလႆႈသေ ၸင်ႇပိုတ်ႇၽၢင်ႁၢင်ႈ သျႅတ်းတူဝ်ႇမူႇ တႃႇႁႂ်ႈဢႅတ်ႉတမ်ႇ ႁဵတ်းၸွမ်းလွင်ႈတူင်ႉၼိုင် ၶျႃႇလီႇယဝ်ႉ။ မိူဝ်ႈပွႆးၶိုၼ်းတႄႇၼၼ်ႉ ၶျႃႇလီႇ တိုင်ႉၼုင်ႈယူႇၽၢႆႇၼွၵ်ႈသေ ဢႅတ်ႉတမ်ႇ သမ်ႉယိူင်ႈၸွမ်းလွင်ႈတူင်ႉၼိုင် ၶျႃႇလီႇသေ တွႆႇၸွမ်းၼႂ်းဝူင်းယူႇ။ ယွၼ်ႉၼၼ် ယုၵ်ႉလိုၼ်းသုတ်းၼႆႉ မိူၼ်ၼင်ႇပၢင်တိုၵ်း သုတ်ႉလႄႈ ၶျႃႇလီႇၵႂႃႇယူႇယဝ်ႉ။ ၵူၺ်းၵႃႈ တေႃႇထိုင်တေႃႈလဵဝ်ၵေႃႈ ၶျႃႇလီႇ ဢမ်ႇတွႆႇသေ ပွႆႇႁႂ်ႈသုတ်ႉတွႆႇယူႇၽၢႆႇလဵဝ် တွၼ်ႈတႃႇႁဵတ်းႁႂ်ႈႁႅင်း ႁႆႇတေႃးလိၵ်ႉသုတ်ႉ သဵင်ႈၵႂႃႇယူႇယဝ်ႉ။ မိူဝ်ႈႁႅင်းထုပ်ႉသုတ်ႉဢူၼ်ႈၵႂႃႇၼၼ်ႉ ၶျႃႇလီႇ ၸင်ႇဢဝ်ဢႅတ်ႉတမ်ႇ တွႆႇပၼ်တႂ်ႈၵၢင်သုတ်ႉသေ ဝၢႆးၼၼ်ႉ ၸင်ႇၶိုၼ်းတွႆႇပၼ်သုတ်ႉ ၵမ်းၼိုင်ႈယဝ်ႉၵမ်းၼိုင်ႈသေ ႁဵတ်းမိူၼ်သုတ်ႉၼၼ်ႉ ပဵၼ်ထူင်သၢႆးထုပ်ႉလဵၼ်ႈမၼ်းယူႇယဝ်ႉ။ ယွၼ်ႉပိူဝ်ႈလႅၼ်သုတ်ႉ လႆႈၶၢမ်ႇထုပ်ႉယူႇ ၵူႈတီႈၵူႈၸဵင်ႇလႄႈ တင်းတူဝ် တႅၵ်ႉ မႃႇသျီႇတူဝ်ႇ ၸင်ႇၶဝ်ႈမႃးၵုမ်းထိင်း သုတ်ႉႁင်းၵူၺ်းသေတႃႉ ၵူၺ်းဢမ်ႇပေႉလႆႈ ၶျႃႇလီႇ ဢၼ်ယၢမ်ႈပဵၼ်ၵေႃႉထုပ်ႉတွႆႇတႄႉတႄႉၼၼ်ႉလႄႈ ၵူၺ်းမိူၼ်ၵူၼ်းလဵၼ်ႈၵဵမ်း သုမ်းသေ ၸႂ်လမ်ၼၼ်ႉၵူၺ်းယူႇယဝ်ႉ။ ၶျႃႇလီႇၼႆႉ ထုပ်ႉတွႆႇသုတ်ႉယူႇ ပဵၼ်ဢၼ်လီတူၺ်းတႄႉတႄႉသေ မႅၵ်ႉလႄႈ ပႄႇလီႇၵေႃႈ မိူၼ်လႆႈႁၼ်ထႅင်ႈ လွၵ်းလၢႆးၶျႃႇလီႇ ၽူႈထုပ်ႉတွႆႇမိူဝ်ႈပူၼ်ႉမႃးၼၼ်ႉလႄႈ ပဵၼ်ဢၼ်ႁူမ်ၸူမ်း ထိုင်တီႈၼမ်ႉတႃပေႃးတူၵ်းယူႇယဝ်ႉ။ ယွၼ်ႉလၢႆးတွႆႇ ဢႅတ်ႉတမ်ႇလႄႈ ၶျႃႇလီႇသေ သုတ်ႉဢမ်ႇယၢမ်ႈလူမ်ႉသေပွၵ်ႈၼၼ်ႉၵေႃႈ လႆႈလူမ်ႉၵႂႃႇ ပဵၼ်ပွၵ်ႈၵမ်းဢွၼ်တၢင်းသုတ်း ၼႂ်းပိုၼ်းပွႆးတိုၵ်းႁုၼ်ႇၸၢၵ်ႈၼၼ်ႉယူႇ။ သုတ်ႉၼႆႉ လုၵ်ႉလႆႈမႃးၶိုၼ်းသေတႃႉ ယွၼ်ႉပိူဝ်ႈၶိုၼ်းၺႃးတႃမိုဝ်း ဢႅတ်ႉတမ်ႇယူႇတိၵ်းတိၵ်းလႄႈ ၶိူင်ႈၵုမ်းထိင်းသုတ်ႉၼၼ်ႉၵေႃႈ လႆႈလုၵ်ႉၵွႆၵႂႃႇမူတ်းယူႇယဝ်ႉ။ ၽွင်းသုတ်ႉတေၺႃး ဢႅတ်ႉတမ်ႇ တွႆႇလူမ်ႉယဝ်ႉၼၼ်ႉ သဵင်ႁိင်ႇၵေႃႈ ၸင်ႇလင်မႃးသေ ယုၵ်ႉၵမ်းလိုၼ်းသုတ်းၵေႃႈ လႆႈယဝ်ႉၵႂႃႇယူႇယဝ်ႉ။ မိူဝ်ႈၽွင်း တႅၵ်ႉ မႃႇသျီႇတူဝ်ႇ ၸဝ်ႈလမ်ႁၢဝ်ႈႁႅင်းယူႇၼၼ်ႉ ဢၼ်ပဵၼ်ၵူၼ်းပိုၼ်ၽႄႈၶဝ်ၼၼ်ႉၵေႃႈ လၢတ်ႈဝႃႈ သဵင်ႁိင်ႇၼၼ်ႉ ၸွႆႈသုတ်ႉၵႂႃႇၼႆသေ လၢတ်ႈၵိူဝ်ႉပၼ် တႄႉတႄႉဝႃႈဝႃႈဝႆႉယူႇ။ သုတ်ႉၼႆႉ လႆႈပေႉၵႂႃႇ လူၺ်ႈဢမၢတ်ႈၼမ်သေတႃႉ ဢၼ်ပဵၼ် ၶျႃႇလီႇ ၶႃပေႃႈလုၵ်ႈ ၵူၼ်းတင်းၼမ်လႄႈ ႁူမ်ႈပႃး ၸုမ်းသုတ်ႉၶဝ်တႄႉ ႁူႉဝႆႉၼႂ်းၸႂ်ၶဝ်လီလီဝႃႈ ၽႂ်ပေႉတႄႉတႄႉၼၼ်ႉၼႆယူႇ။ မိူဝ်ႈၸုမ်းဢၼ်ဝႃႈပဵၼ် ၶျႅမ်ႇပီႇယၼ်ႇၶဝ် ဢမ်ႇႁတ်းၼႄၼႃႈၼၼ်ႉ ၵူၼ်းဢၼ်ၸူမ်းသိူဝ်းလႄႈ မိူၼ်လႆႈလွင်ႈဢွင်ႇပေႉႁင်းၵူၺ်းၶဝ်သေ ယုၵ်ႉမိုဝ်းလႆႈၼၼ်ႉယူႇတႄႉ ပဵၼ် ၶျႃႇလီႇ ၶႃပေႃႈလုၵ်ႈလႄႈ ဢိၵ်ႇပႃး ဢႅတ်ႉတမ်ႇ ဢၼ်လႆႈပဵၼ်မႃး ၶျႅမ်ႇပီႇယၼ်ႇ ၼႂ်းၸႂ်ၵူၼ်းတင်းၼမ်ၵႂႃႇၼၼ်ႉယူႇယဝ်ႉ။